ပိုၼ်းလွင်ႈတၢင်းပဵၼ်မႃး ၽဵင်းၵႂၢမ်းလိၵ်ႈႁူမ်ႈမၢႆပၢင်လူင် ႁဵတ်းႁႂ်ႈၸၢႆးသၢႆမၢဝ်းၼႆႉၼႆႉ လႆႈတူၵ်းၶွၵ်ႈမၢၼ်ႈလႄႈ လႆႈတူၵ်းၶွၵ်ႈထႆး ယွၼ်ႉမၼ်း ထိုင်တီႈပေႃးလႆႈလူင်းလၢႆးမိုဝ်းၵၼ်တင်းမၢၼ်ႈဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီသူၼ်ၸႂ်တႄႉတႄႉဝႃႈဝႃႈ မိူင်းတႆးၵေႃႈ ပႆႇပႃႈလႆႈၶိုၼ်း ပူၼ်ႉမႃး 10 ပီယဝ်ႉလူးၼေႃႈၼႆႉ။ ပေႃးဝႃႈႁူႉၸၵ်းၵႂၢမ်းတႆးလႄႈ ၵျိူၵ်ႈထွမ်ႇၽဵင်းၵႂၢမ်းတႆးသေဢမ်ႇၵႃး ပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းတႆးယူႇတႄႉ တေဢမ်ႇမီးၽႂ်ၶႃႈၼေႃႈ တေဢမ်ႇယၢမ်ႈငိၼ်းၽဵင်းၵႂၢမ်းႁူဝ်ၼႆႉၼႆ လႄႈ လီၶဝ်ႈၸႂ်တႄႉတႄႉဝႃႈဝႃႈၶႃႈၼေႃႈ။ လွင်ႈတၢင်းမၼ်းမီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ ယွၼ်ႉၽဵင်းၵႂၢမ်းႁူဝ်ၼႆႉသေလႄႈၼႆႉ ႁဵတ်းႁႂ်ႈၸၢႆးသၢႆမၢဝ်း လႆႈႁူႉၸၵ်းၵၼ်တင်း သၶႁ ၼႆၶႃႈၼႃႇ။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 2 ၼႂ်း 8 လိူၼ် ပီ 2026 ၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ ယွၼ်းၶႂၢင်ႉယႂ်ႇၼမ်ထိုင် ပီႈၸၢႆးဢၢၼ်းတႆး ၶႆႇၶၢၼ်ႇၾႃႉ လႆႈတႅမ်ႈတၢင်ႇဝႆႉ ၸဵမ်မိူဝ်ႈဝၼ်းထီႉ 2 ၼႂ်း 8 လိူၼ် ၼႂ်းပီ 2024 ၶႃႈၼေႃႈ။ မၼ်းၸၢႆးလႆႈတႅမ်ႈဝႆႉ တီႈႁူဝ်ၼႆႉၶႃႈၼႃႇ။ မၼ်းၸၢႆးလႆႈတႅမ်ႈဝႃႈ မိူဝ်ႈၽွင်းၼႂ်းပီ 2016 ၼၼ်ႉၼႆႉ လႆႈမီးသုၼ်ႇတိုဝ်ႉတၢင်းသေလႄႈၼႆႉ လႆႈႁူပ်ႉထူပ်းၵၼ်တင်းၸၢႆးသၢႆမၢဝ်း တီႈၵဵင်းမႂ်ႇ ၼႂ်းႁၢၼ်ႉၶဝ်ႈၽၵ်းတီႈၼိုင်ႈၼႆၶႃႈၼႃႇ။ ပေႃးႁူပ်ႉထူပ်းၵၼ် ဢုပ်ႇၵၼ်ၵႂႃႇ ဢုပ်ႇၵၼ်မႃးၵေႃႈ ၵႂႃႇဢုပ်ႇၺႃး ၵဵဝ်ႇၵပ်းလွင်ႈၽဵင်းၵႂၢမ်း လိၵ်ႈႁူမ်ႈမၢႆပၢင်လူင်ၼႆႉ ပေႃးဢုပ်ႇၺႃးလွင်ႈၽဵင်းၵႂၢမ်း လိၵ်ႈႁူမ်ႈမၢႆပၢင်လူင်ယဝ်ႉၼႆၵေႃႈ ဢၼ်ပဵၼ်ပီႈၸၢႆးဢၢၼ်းတႆး ၶႆႇၶၢၼ်ႇၾႃႉၼႆႉ တွင်ႈထၢမ်ပီႈၸၢႆးသၢႆမၢဝ်းၼၼ်ႉၼေႃႈ။ ၶႃႈယၢမ်ႈငိၼ်းၶၢဝ်ႇမႃးဝႃႈ ယၢမ်ႈငိၼ်းမႃးဝႃႈ ပၼ်ငိုၼ်းသူး ၶျႃႉငိုၼ်းသူးယူႇၵေႃႈ ပီႈၸၢႆးသၢႆမၢဝ်း ဢမ်ႇႁွင်ႉၼႆၶႃႈႁႃႉ လိၵ်ႈႁူမ်ႈမၢႆပၢင်လူင် ၽဵင်းၵႂၢမ်းႁူဝ်ၼႆႉ ၼႆၶႃႈၼႃႇ။ လႄႈၼႆႉ ၸၢႆးသၢႆမၢဝ်းၵေႃႈ ယဵၼ်ၵႂႃႇၵႅပ်ႉၼိုင်ႈ လႄႈ ယူႇၵမ်းၼိုင်ႈ ပီႈၸၢႆးသၢႆမၢဝ်းၼႆႉဝႃႈ ႁဝ်းၵႂႃႇဢုပ်ႇၵၼ်တၢင်းၼွၵ်ႈ ၵႂႃႇလုတ်ႇသိၵ်ႉတၢင်းၼွၵ်ႈၼေႃႈၼႆ ၵႂႃႇလုတ်ႇလႅၼ်းယႃႈတၢင်းၼွၵ်ႈၼၼ်ႉၶႃႈၼႃႇၼေႃႈ။ လႄႈၼႆႉ မိူင်းထႆးၼႆႉ ပိူၼ်ႈဢမ်ႇပၼ်လုတ်ႇသိၵ်ႉ ၼႂ်းလၢၼ်ႉ ယွၼ်ႉၼၼ် လႆႈၵႂႃႇလုတ်ႇလႅၼ်းယႃႈ ဢမ်ႇၼၼ်ၵေႃႈ လုတ်ႇသိၵ်ႉတၢင်းၼွၵ်ႈၶႃႈလူးၼေႃႈ။ ပေႃးဝႃႈၵႂႃႇလုတ်ႇယဝ်ႉၼႆၵေႃႈ ၸၢႆးသၢႆမၢဝ်း ယင်းတိုၵ်ႉယဵၼ်ယူႇ လႄႈ ပီႈၸၢႆးဢၢၼ်းတႆး ၶႆႇၶၢၼ်ႇၾႃႉၼႆႉ ထၢမ်ထႅင်ႈၵမ်းၼိုင်ႈ။ ပေႃးဝႃႈထၢမ်ဢဝ်ၼႆၵေႃႈ ၸၢႆးသၢႆမၢဝ်းၵေႃႈ လၢတ်ႈၶႂ်ႈယဝ်ႉၶႂ်ႈယွၵ်ႇ မိူၼ်ၸိူင်ႉၼင်ႇ လၢတ်ႈပႃးၵႂၢမ်းထႆးၼၼ်ႉၶႃႈၼေႃႈ၊ လၢတ်ႈၵႂၢမ်းထႆးဝႃႈ လိၵ်ႈႁူမ်ႈမၢႆပၢင်လူင်ၼႆႉ ၼႆၶႃႈၼေႃႈ မၼ်းၽိသဵတ်ႇမၢၵ်ႈမၢၵ်ႈ ၶုၼ်ႁူႉမႆ ၼႆၶႃႈၼေႃႈ။ ၸၢႆးသၢႆမၢဝ်း လၢတ်ႈဢွၵ်ႇဝႃႈၼႆ။ ဢၼ်ပဵၼ်ပီႈၸၢႆးဢၢၼ်းတႆး ၶႆႇၶၢၼ်ႇၾႃႉၵေႃႈ ၶိုၼ်းဢဝ်ၵႂၢမ်းထႆးသေလႄႈ ၶိုၼ်းယဝ်ႉယွၵ်ႇၶိုၼ်းဝႃႈ မၼ်းၽိသဵတ်ႇယင်းငႆၶႃႈ ပွၵ်ႇၽူမ်ၼွႆႇလႆႈမႆၶႃႈ ၼႆၶႃႈၼေႃႈ။ လႄႈ ဢၼ်ပဵၼ် ပီႈၸၢႆးသၢႆမၢဝ်းၵေႃႈ ၶိုၼ်းသမ်ႉ ၶိုၼ်းလၢတ်ႈၼႄ ၼႂ်းၽွင်းပီ 1973 ၼႆၶႃႈၼေႃႈ။ မၼ်းၸၢႆးလၢတ်ႈဝႃႈ လႆႈလူင်းမႃးဢတ်းသဵင် ၵဵဝ်ႇၵပ်းလွင်ႈၽဵင်းၵႂၢမ်း လိၵ်ႈႁူမ်ႈမၢႆပၢင်လူင် တီႈၵုင်းထဵပ်ႈ မိူင်းၵွၵ်ႇ ၸိုင်ႈထႆး။ ပေႃးဝႃႈမႃးဢတ်းယဝ်ႉၼႆ ၼႂ်းၽွင်းပၢင်ၼၼ်ႉသမ်ႉၼႆ တီႈၵုင်းထဵပ်ႈ မိူင်းၵွၵ်ႇ ၸိုင်ႈထႆးၼႆႉၼႆ ၶဝ်ႁိမ်ၵျွင်းၵၼ် ႁိမ်ၵျွင်းၵၼ်ၼႆ ၸိူင်ႉႁိုဝ်လႃႇၼႆ ႁိမ်ဝတ်ႉၵၼ်ၼၼ်ႉၶႃႈၼေႃႈ။ ဢၼ်မုၼ်ၸဝ်ႈမၢၼ်ႈလႄႈတင်းတၵႃႇမၢၼ်ႈၵေႃႈ ပဵၼ်ၸႂ်ၵၼ်၊ မုၼ်ၸဝ်ႈတႆးလႄႈတင်းတၵႃႇတႆးၵေႃႈ ပဵၼ်ၸႂ်ၵၼ် ႁိမ်ၵျွင်းၵၼ်။ ၸိုဝ်ႈၵျွင်းမၼ်းတႄႉ တေႁွင်ႉဝႃႈ ဝတ်ႉတွၼ်း ပွၵ်ႉယၢၼ်းၼႃးဝႃးၼႆၶႃႈဝႃႈၼေႃႈ။ ႁိမ်ၵၼ်သေလႄႈၼႆ ထိုင်တီႈပေႃးလႆႈၼႄၵၢင်ၸႂ်ၵၼ်တေႃႇတႄႉတႄႉဝႃႈဝႃႈ ၼႄၵၢင်ၸႂ်တေႃႇၵၼ်ၼၼ်ႉၶႃႈၼေႃႈ။ လႄႈ ပီႈၼွင်ႉတႆးလႄႈတင်းမုၼ်ၸဝ်ႈတႆးၸိူဝ်းၼႆႉၵေႃႈ ၵႂႃႇၼႄၵၢင်ၸႂ်တီႈလုမ်းၵပ်းသၢၼ်မၢၼ်ႈ တီႈမိူင်းၵွၵ်ႇ ၸိုင်ႈထႆးၼၼ်ႉ ၵႂႃႇၼႄၵၢင်ၸႂ်တေႃႇၵၼ် ႁဵတ်းႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉ တမ်းရူတ်ႇထႆးၼႆႉ ၺွပ်းၼၼ်ႉၶႃႈၼေႃႈ။ ဢၼ်မီးၶႅပ်းဝႂ်မၼ်းဝႆႉတီႈၼိုင်ႈ ဢၼ်မီးၶႅပ်းမၼ်းဝႆႉတီႈၼိုင်ႈ ပေႃးဢၼ်မီးၶႅပ်းဝႂ်တူဝ် ဢၼ်မီးဝတ်ႉမီးႁၢင်ႈၼႆၵေႃႈ ၸဝ်ႈၼႃႈတီႈၶဝ် ၺွပ်းသေလႄႈ မိူဝ်းပွႆႇတၢင်းလႅၼ်လိၼ်ၸပ်း ၽင်ႇမိူင်းထႆးလႄႈတင်းၽင်ႇမိူင်းတႆးပုၼ်ႉ မိူဝ်းတၢင်းၵဵင်းမႆႇပုၼ်ႉၶႃႈၼေႃႈ။ ၼႂ်းပီ 1973 မိူဝ်ႈၽွင်းၶဝ်တိုၵ်ႉတူၵ်းၶွၵ်ႈ လႄႈ မိူဝ်ႈၽွင်းၸဝ်ႈၼႃႈတီႈၺွပ်းၶဝ်ယူႇၼၼ်ႉၼႆႉ ၸၢႆးသၢႆမၢဝ်းလႄႈတင်း သၶၼႆႉ သမ်ႉႁူႉၸၵ်းၵၼ်ၼၼ်ႉၶႃႈၼေႃႈ။ ႁူႉၸၵ်းၵၼ်ၼႂ်းၶွၵ်ႈ ၵေႃႈလႄႈဝႃႈ ပေႃးႁူႉၸၵ်းၵၼ်ၼေႃႈ ၶွင်လႆႈတူၵ်းၶွၵ်ႈ ၶဝ်တင်းလၢႆဝၼ်းၼႆႉၶႃႈၼေႃႈ၊ ၶဝ်တင်း 7-8 ဝၼ်းၼႆႉၶႃႈၼေႃႈ လႆႈတူၵ်းၶွၵ်ႈထႆးၶႃႈၼေႃႈ။ လႄႈ ၼႂ်းပီ 1974 ပီႈၸၢႆးသၢႆမၢဝ်းလႄႈတင်း သၶႁ လူင်းမႃးတီႈမိူင်းၵွၵ်ႇ ၸိုင်ႈထႆး ထႅင်ႈၵမ်းၼိုင်ႈ သေလႄႈၼႆႉ မႃးဢတ်းၽဵင်းၵႂၢမ်း လိၵ်ႈႁူမ်ႈမၢႆပၢင်လူင်ၼႆႉ မႃးဢတ်းတီႈၵျွင်းၶရိတ်ႉသတၢၼ်ႇၼႆႉ တီႈၼိုင်ႈၼႆႉၶႃႈၼေႃႈ။ လႄႈ ဢၼ်ပဵၼ်ၵေႃႉတွႆႇတိင်ႇမၼ်းၼႆႉၵေႃႈ တေပဵၼ် သၶႁ ၵေႃႉတွႆႇပၼ်ၼႆႉၶႃႈၼႃႇ။ ၵေႃႉဢၼ်ထုၵ်ႇဢလၢင်းမၼ်းၼႆႉၵေႃႈ တေပဵၼ်ၸဝ်ႈမႁႃႇသၢင်းၼႆႉ သၢႆၸိူဝ်ႉၶႆးၸဝ်ႈၾႃႉဝႃႉၼႆႉၶႃႈၼေႃႈ။ ပေႃးဝႃႈ ဢတ်းယဝ်ႉယႂ်ႇသေၶႃႈၵေႃႈ ၶိုၼ်းပွၵ်ႈမိူဝ်းတီႈမိူင်းတႆးၶိုၼ်း မိူဝ်းႁွင်ႉၵႂၢမ်းတီႈၼိုင်ႈယဝ်ႉတီႈၼိုင်ႈ ပေႃးပဵၼ်ပွႆးလႄႈသင် ပဵၼ်ႁၢင်ႈလီလႄႈၼႆႉ ႁွင်ႉသေသေ လိၵ်ႈႁူမ်ႈမၢႆပၢင်လူင်ၼႆႉ လႄႈၼႆႉ ၽဵင်းၵႂၢမ်းၵေႃႈ ဢတ်းယဝ်ႉ မၼ်းၸၢႆးၵေႃႈ ႁွင်ႉသေသေယဝ်ႉၼႆၶႃႈ။ မီးတႃႇပွၵ်ႈၼိုင်ႈ ၵႂႃႇႁွင်ႉတီႈတူၼ်ႈတီး ဢမ်ႇၼၼ်ၵေႃႈ တွင်ႇၵျီး လႄႈ ႁဵတ်းႁႂ်ႈၸဝ်ႈၼႃႈတီႈမၢၼ်ႈ ယဵၼ်းမၢၼ်ႈ သိုၵ်းမၢၼ်ႈၶဝ်မႃးၺွပ်း ပေႃးၵႂႃႇၺွပ်းၵႂႃႇၼႆၵေႃႈ လႆႈၵႂႃႇဢုပ်ႇၵၼ် လႆႈၵႂႃႇလၢတ်ႈၵၼ်ၼၼ်ႉၶႃႈၼေႃႈ၊ လၢႆးၼမ်ၶႃႈလူးၼေႃႈ မၢၼ်ႈၼႆႉၶႃႈၼေႃႈ။ လႄႈ ႁဵတ်းႁႂ်ႈလႆႈလူင်းလၢႆးမိုဝ်း ၵႂႃႇတူၵ်းၶွၵ်ႈၵမ်းလူးၵႂႃႇၶႃႈၼႃႇၼေႃႈ။ ၸၢႆးသၢႆမၢဝ်းၼႆႉ ၵႂႃႇတူၵ်းၶွၵ်ႈလႄႈၼႆ ထိုင်တီႈ ၼင်ႇႁိုဝ်တေလႆႈဢွၵ်ႇၶွၵ်ႈၼႆႉ လႆႈလူင်းလၢႆးမိုဝ်းဝႆႉ တေဢမ်ႇလႆႈႁွင်ႉထႅင်ႈၼႆၶႃႈ ၵႂၢမ်းသိုဝ်ႈသိုဝ်ႈၶႃႈၼေႃႈ။ လႄႈ ဢၼ်ၼႆႉၵေႃႈ ပဵၼ်ပိုၼ်းပွတ်းဢွၼ်ႇတွၼ်ႈၼိုင်ႈ ဢၼ်ၼႆႉ လီသူၼ်ၸႂ်တႄႉတႄႉဝႃႈဝႃႈၶႃႈၼႃႇ။ လႄႈ တီႈၵႂၢင်ႈမၼ်း ၶႃႈတေမႃးလဝ်ႈလၢတ်ႈထႅင်ႈၵမ်းၼိုင်ႈၶႃႈၼေႃႈ။ တေႁဵတ်းပဵၼ်ၶလိပ်ႉဝီႇတီႇဢူဝ်ႇထႅင်ႈ တေမႃးလဝ်ႈလၢတ်ႈထႅင်ႈၵမ်းၼိုင်ႈၶႃႈၼႃႇ။ ဢၼ်ၼႆႉၵေႃႈ လႆႈဝႃႈ ၸဝ်ႈပၢႆးမွၼ်းတႆးၶဝ်ၼႆႉ လႆႈဝႃႈ တေႃႇသူႈမႃးတႄႉတႄႉဝႃႈဝႃႈ ဢဝ်ပၢႆၵမ်လႄႈ ၼိူဝ်ႉၽဵင်းၼမ်ႉၵႂၢမ်း ၼႆႉ တိုၵ်းတႄႉတႄႉဝႃႈဝႃႈၶႃႈၼေႃႈ တိုၵ်းၽူႈၶဵၼ်ၼႆႉၶႃႈၼႃႇ။ လႄႈ ၵဵဝ်ႇၵပ်းလွင်ႈဝီႇတီႇဢူဝ်ႇၼႆႉ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သေ ဝႆႉတၢင်းတႂ်ႈဝီႇတီႇဢူဝ်ႇၼႆႉလႆႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။